မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ လုမ်းတြႃးတႅပ်းတတ်းႁႂ်ႈၶွမ်ႇပၼီႇယေႃႇတႅၼ်း ၵူၼ်းႁဵတ်းၵၢၼ် တီႈဢၼ်ထုၵ်ႇၺႃးဢဝ်ဢွၵ်ႇၵၢၼ် ယွၼ်ႉၵွပ်ႈပိူဝ်ႈဝႃႈ တေဢဝ် AI မႃးႁဵတ်းတႅၼ်း။ ၶၢဝ်ႇထႅင်ႈတွၼ်ႈၼိုင်ႈ လူမ်းလူင်ၽတ်ႉဢဝ်ၽူႈၸၢႆးၵေႃႉၼိုင်ႈ ပိဝ်ၶိုၼ်ႈၼိူဝ်ၾႃႉၵႂႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ လုမ်းတြႃးၶႃႈၼေႃႈ ၵေႃႈတႅပ်းတတ်းဢွၵ်ႇၶေႃႈသင်ႇႁႂ်ႈၶွမ်ႇပၼီႇၼႆႉ ၸၢႆႇငိုၼ်းၵႃႈယေႃႇတႅၼ်းၶႃႈၼေႃႈ ဝၢႆးလင်သေ ပူတ်းဢွၵ်ႇၵူၼ်းႁဵတ်းၵၢၼ်ၼႆၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုမ်းတႅပ်းတတ်းတြႃးတီႈၼိုင်ႈ ဢၼ်မီးဝႆႉယူႇတီႈမိူင်းႁၢင်ၸူဝ်း ဝဵင်းလူင်ၸိူဝ်ႉၸႅင်ႈ မိူင်းၶႄႇ လႆႈတႅပ်းတတ်းႁႂ်ႈၵူၼ်းႁဵတ်းၵၢၼ်ၵေႃႉၼိုင်ႈ ဢွင်ႇပေႉဢမူႉ ဝၢႆးလင်သေ ထုၵ်ႇၺႃးၶွမ်ႇပၼီႇထႅၵ်ႉၼူဝ်ႇလူဝ်ႇၵျီႇၼႆႉ ပူတ်းဢွၵ်ႇၵၢၼ် ယဝ်ႉၵေႃႈလၢတ်ႈဝႃႈ AI ၼႆႉ ၸၢင်ႈႁဵတ်းၵၢၼ်တႅၼ်းတၢင်သူလႆႈဢိူဝ်ႈ ၼႆသေယဝ်ႉၵေႃႈ ပူတ်းၽူႈၸၢႆးၵေႃႉၼႆႉဢွၵ်ႇၵၢၼ်ၼၼ်ႉၶႃႈၼႃႇၼေႃႈ။ ၵမ်းၼၼ်ႉ မၼ်းၸၢႆးၼႆႉၵေႃႈ ၵႂႃႇၸွႆးတြႃးၶႃႈ။ တၢင်းၾၢႆႇလုမ်းတြႃးၼႆႉၵေႃႈ လႆႈသင်ႇႁႂ်ႈၶွမ်ႇပၼီႇၼႆႉ ၸၢႆႇပၼ်ငိုၼ်းယေႃႇတႅၼ်း တင်းၼမ်မၼ်း 260,000 ယႂၼ်ႇ တေတူၵ်းငိုၼ်းထႆးယူႇ 1.5 လၢၼ်ႉဝၢတ်ႇၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇ The Guardian ၼႆႉၵေႃႈလၢတ်ႈဝႃႈ ၵူၼ်းႁဵတ်းၵၢၼ်ၵေႃႉၼႆႉၶႃႈ ၸိုဝ်ႈၶိူဝ်းႁိူၼ်းႁွင်ႉဝႃႈ ၸူးၼႆႉ ႁဵတ်းၵၢၼ်တီႈၶွမ်ႇပၼီႇထႅၵ်ႉၼူဝ်ႇလူဝ်ႇၵျီႇတီႈၼႆႈၼႆႉ မိူဝ်ႈၽွင်းပီ 2022 ႁဵတ်းၸိူင်ႉၼႆၼေႃႈ။ မၼ်းၸၢႆးၵေႃႈတႄႇႁဵတ်းၵၢၼ်မႃး ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၶွမ်ႇပၼီႇၼႆႉၵေႃႈလၢတ်ႈဝႃႈ ဢဝ် AI မႃးႁဵတ်း ယဝ်ႉၵေႃႈ AI ၼႆႉၸၢင်ႈႁဵတ်းၵၢၼ်ၼႂ်းၼႃႈတီႈပုၼ်ႈၽွၼ်းတၼ်းႁဵင်းသူၼႆႉလႆႈ တင်းသဵင်ႈတင်းမူတ်းယဝ်ႉဢေႃႈၼႆ။ ၵမ်းၼႆႉၵေႃႈ ႁႂ်ႈၽူႈၸၢႆးၵေႃႉၼႆႉ ၶၢႆႉၵႂႃႇႁဵတ်းၵၢၼ်ထႅင်ႈတၼ်းႁဵင်းၼိုင်ႈ တီႈဢၼ်တႅမ်ႇလူင်းမႃးၶႃႈ။ ပေႃးယဝ်ႉၵေႃႈ တေလူတ်းယွမ်းငိုၼ်းလိူၼ်ၼႆႉ လူင်းမွၵ်ႈ 40% ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ မၼ်းၸၢႆးၵေႃႈပၢၵ်ႇပႅတ်ႈၶႃႈၼေႃႈ ဢမ်ႇယွမ်းႁပ်ႉလႆႈၶႃႈ ႁဵတ်းၼႆ။ ၵမ်းၼၼ်ႉ တၢင်းၾၢႆႇၶွမ်ႇပၼီႇၵေႃႈဝႃႈ ဢိူဝ်ႈ ပေႃးသူဢမ်ႇယွမ်းႁပ်ႉလႆႈၵေႃႈ ပူတ်းဢွၵ်ႇၵၢၼ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵမ်းၼၼ်ႉ ၶၢဝ်းယၢမ်းသိုပ်ႇမႃးၼႆႉ မၼ်းၸၢႆးၼႆႉၵေႃႈ လႆႈဢဝ်တင်းသၢၵ်ႈသေႇလၵ်းထၢၼ်မၼ်းၼၼ်ႉသေ လႆႈၵႂႃႇတိူင်ႇလၢတ်ႈတီႈလုမ်းတြႃးၶႃႈၼေႃႈ။ မိူဝ်ႈလိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼၼ်ႉၶႃႈ တၢင်းၾၢႆႇလုမ်းတြႃးၼႆႉၵေႃႈ လႆႈမီးလွင်ႈတႅပ်းတတ်း သိၼ်ၸႂ်ဝႃႈ လွင်ႈပူတ်းဢွၵ်ႇၵၢၼ်ၼႂ်းပွၵ်ႈၵမ်းၼႆႉၼႆႉ မၼ်းဢမ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ လႄႈ သင်ႇႁႂ်ႈၶွမ်ႇပၼီႇၼႆႉ ၸၢႆႇပၼ်ၵႃႈယေႃႇတႅၼ်းတီႈၽူႈၸၢႆးၵေႃႉၼႆႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၶွမ်ႇပၼီႇဢၼ်ၼႆႉ ၸိုဝ်ႈဝႃႈႁိုဝ်ၼႆတႄႉၵေႃႈ ပိူၼ်ႈၵေႃႈဢမ်ႇလႆႈတႅမ်ႈတၢင်ႇပႃး ႁဵတ်းၸိူင်ႉၼႆၶႃႈၼေႃႈ။ လွင်ႈၼႆႉၶႃႈၼႃႇ ပီႈၼွင်ႉၶႃႈ ၵူၼ်းတင်းၼမ်တင်းလၢႆၼႆႉၵေႃႈ သူၼ်ၸႂ်တႄႉတႄႉဝႃႈဝႃႈၼႆၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၼႄႁႂ်ႈႁၼ်ထိုင်ဝႃႈ တၢင်းၾၢႆႇလုမ်းတြႃးတႅပ်းတတ်းမႃးၼႆႉၼႆၵေႃႈ မၼ်းတေလႆႈဝႃႈၸိူင်ႉႁိုဝ် မိူၼ်ၸိူင်ႉဝႃႈ ၵူၼ်းႁဵတ်းၵၢၼ်ဝႃႈသင်ဝႃႈၸိူင်ႉၼႆ ပိူၼ်ႈၵေႃႈမဝ်ၸႂ်ဢိတ်းၼိုင်ႈ ႁဵတ်းၸိူင်ႉၼႆဢႃႇ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉၼေႃႈ ပိူၼ်ႈၵေႃႈဢဝ်ထႅၵ်ႉၼူဝ်ႇလူဝ်ႇၵျီႇ ဢဝ် AI ၼႆႉၼႃႇ မႃးၸႂ်ႉၼႂ်းၵၢၼ်ပၢႆးမၢၵ်ႈမီးဝႃႈသင်ဝႃႈၸိူင်ႉၼႆ ၼမ်ၼႃႇၼႆသေလႄႈ ထိုင်တီႈၵူၼ်းၼုမ်ႇၵူၼ်းသၢဝ် ၵူၼ်းႁဵတ်းၵၢၼ်ၼႆႉ ပိူၼ်ႈၵေႃႈမီးလွင်ႈမႆႈဢူၵ်းမႆႈၸႂ်မႃး ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ လွင်ႈၶႅင်ႇၶၼ် လွင်ႈၶႄႉၶဵင်ႇၶွင်ၶွမ်ႇပၼီႇ လၢႆလၢႆပိုၼ်ႉတီႈၼႆႉၶႃႈၼႃႇ ပိူၼ်ႈၵေႃႈႁိမ်ၼႅတ်ႈဢဝ် AI ၼႆႉ မႃးႁဵတ်းၵၢၼ်တႅၼ်း ႁဵတ်းၸိူင်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ AI ၼႆႉ ႁူႉဢမ်ႇၸႂ်ႈၶႃႈၼေႃႈ ပေႃးဝႃႈဢဝ်မႃးယဝ်ႉၼႆၵေႃႈ မၼ်းၵေႃႈဢမ်ႇတၢပ်ႈလူဝ်ႇလႆႈမႆႈၸႂ်ဝႃႈ သုၼ်ႇလႆႈသုၼ်ႇပဵၼ်ဝႃႈ လွင်ႈပၢႆးယူႇလီဝႃႈ ႁင်ဝႃႈ ႁဵတ်းၸိူင်ႉၼႆ ၵွပ်ႈပိူဝ်ႈဝႃႈ မၼ်းပဵၼ်ၶိူင်ႈၸၢၵ်ႈလူး။ ပေႃးဝႃႈပွၼ်ႈၶေႃႈမုၼ်းပၼ်မၼ်းႁႂ်ႈပွင်ႇၼႆ မၼ်းၵေႃႈမေႃႁဵတ်းၵၢၼ်ဝႃႈ ယဝ်ႉၵေႃႈ မၼ်းၵေႃႈႁဵတ်းလႆႈလီၶႃႈၼႃႇ မၢင်မဵဝ်းမၢင်သဵၼ်ႈၼႆႉ ႁဵတ်းၸိူင်ႉၼႆၼေႃႈ။ ၵူၼ်းႁဵတ်းၵၢၼ် ၵူၼ်းၼုမ်ႇၵူၼ်းသၢဝ်ၶဝ်ၼႆႉ ပိူၼ်ႈၵေႃႈမႆႈဢူၵ်းမႆႈၸႂ် ၵဵဝ်ႇလူၺ်ႈလွင်ႈၼႃႈၵၢၼ်တၢင်းငၢၼ်းၼႆႉ တိုၼ်းၼမ်မႃးတိၵ်းတိၵ်း ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ လွင်ႈၵူၼ်းဢမ်ႇမီးၵၢၼ်မီးငၢၼ်းႁဵတ်းၶႃႈၼႃႇ ၵူၼ်းၼုမ်ႇတီႈၼႂ်းမိူင်းၶႄႇ ဢႃႇယုဝူင်ႈၵၢင် 16 တေႃႇထိုင် 24 ပီၼႆႉ မီးယူႇမွၵ်ႈ 17% ၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Bangkok Business တၢင်ႇဝႆႉၼႆၶႃႈဢေႃႈ။ ၵုင်းထဵပ်ႈထုရၵိတ်ႉ တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈ AI ၼႆႉၶႃႈၼႃႇ ဢမ်ႇဝႃႈတူင်ႇဝူင်းတီႈမိူင်းၶႄႇၵူၺ်းၼေႃႈ တူင်ႇဝူင်းလၢႆတီႈလၢႆတၢင်းၼႆႉ AI ၼႆႉမၼ်းမႃးႁႅင်းၼႃႇဢႃႇလႃႇဝႃႈ ပိူၼ်ႈၵေႃႈဢွၼ်ၵၼ်မႆႈၸႂ်ၼႃႇ။ သေလႄႈ မိူဝ်ႈလဵဝ်ၼႆႉ ၵၢၼ်ငၢၼ်းၵေႃႈႁႃယၢပ်ႇၼႃႇ မၼ်းမိူၼ်မိူဝ်ႈၵႃႈၵွၼ်ႇပူၼ်ႉမႃးယဝ်ႉၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉၼႃႇ ၵူၼ်းၼုမ်ႇၼႆႉ ပေႃးဝႃႈႁဵၼ်းလိၵ်ႈယဝ်ႉ ၸၼ်ႉၸွမ်ယဝ်ႉ သင်ယဝ်ႉၼႆ တႃႇတေႁႃၵၢၼ်ၼႆႉ မၼ်းၵေႃႈငၢႆႈၸွင်ႇမႅၼ်ႈႁႃႉ။ ႁဵတ်းလႄႈ ၶႃႈတွင်းလႆႈလီလီၼေႃႈ မွၵ်ႈ 3-4 ပီတီႈပူၼ်ႉမႃးၼႆႉ ပိူၼ်ႈဝႃႈ ထႅၵ်ႉၼူဝ်ႇလူဝ်ႇၵျီႇၼႆႉ မႃးႁႅင်းၼႃႇ ၵူၼ်းၼုမ်ႇၵေႃႉလႂ်သေဢမ်ႇဝႃႈ ပေႃးဝႃႈႁဵၼ်းၾၢႆႇ IT ႁဵၼ်းၾၢႆႇထႅၵ်ႉၼူဝ်ႇလူဝ်ႇၵျီႇၼႆႉၵေႃႈ ႁႃၵၢၼ်ငၢႆႈ ငိုၼ်းလိူၼ်ၵေႃႈလီဢေႃႈၼႆ ဢလူဝ်ႇ ပိူၼ်ႈဢွၼ်ၵၼ်ၶွႆၸွင်ႇမႅၼ်ႈ။ ႁဝ်းႁႃးပီႈၼွင်ႉၵေႃႈ ယင်းယၢမ်ႈဢဝ်မႃးဢူမ်မႃးၶႆႈၼႄၵၼ်ယူႇၼေႃႈ။ ၵူၺ်းမိူဝ်ႈလဵဝ်ၼႆႉၼႃႇ ၵူၼ်းၾၢႆႇ IT ၵူၼ်းၾၢႆႇ ထႅၵ်ႉၼူဝ်ႇလူဝ်ႇၵျီႇၼႆႉ AI ၼႆႉ မၼ်းမႃးႁဵတ်းတႅၼ်းတၢင်လႆႈလူး ဢၼ်ၼႆႉ တိူဝ်ႉၶိုၵ်ႉႁႅင်းပေၸႂ်ဝႃႈၼႆ မိူဝ်ႈလဵဝ်ၼႆႉၼႃႇ။ သၢႆငၢႆငဝ်းလၢႆး တေပဵၼ်ႁိုဝ်ၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇထႅင်ႈၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ပီႈၼွင်ႉၶႃႈ တူၺ်းလူး ၶႅပ်းႁၢင်ႈ လူမ်းလူင်ၽတ်ႉဢဝ် ၽူႈၸၢႆးၵေႃႉၼိုင်ႈ ပိဝ်ၶိုၼ်ႈၼိူဝ်တွင်ႉၾႃႉၼႆဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူမ်းလႅင်ႉလူင်ၽတ်ႉၶဝ်ႈတီႈၼႂ်းမိူင်းဢိၼ်းတီးယႃး ႁၢဝ်ႈႁႅင်းၶႃႈၼေႃႈ ထိုင်တီႈၽတ်ႉဢဝ်ၵူၼ်းပိဝ်ၶိုၼ်ႈၼိူဝ်တွင်ႉၾႃႉၵႂႃႇၼႆၶႃႈ။ လွင်ႈၼႆႉတႄႉၵေႃႈ လႆႈႁူႉဝႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃး တၢင်းပွတ်းတွၼ်ႈၼိူဝ်ၶွင်မိူင်းဢိၼ်းတီးယႃး ႁဵတ်းၸိူင်ႉၼႆၶႃႈဢေႃႈ။ ၾူၼ်ၼႆႉ မၼ်းတူၵ်းၼမ်ႁႅင်းၼႃႇဢႃးလႃးၶႃႈၼေႃႈ လၢႆလၢႆပိုၼ်ႉတီႈ တီႈၼႂ်းၸႄႈမိူင်းဢုတ်ႉတရပရထဵတ်ႈၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ တင်းၼမ်တင်းလၢႆၼႆၶႃႈဢေႃႈ။ မိူဝ်ႈၽွင်းၼင်ႇၼၼ်ၼၼ်ႉၵေႃႈ မီးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ မူဝ်ႇႁႃႇမတ်ႉ ၼၢၼ်ႇႁေႇ ဢႃႇယုလႆႈ 50 ပီ ယူႇဝႆႉတီႈဝဵင်းပႃႇတေႇလီႇ ၸႄႈမိူင်းဢုတ်ႉတရပရထဵတ်ႈၶႃႈ။ မီးၼႃႈၵၢၼ်တၢင်းငၢၼ်း ႁေႃႈၵႃးသၢမ်လေႃႉၾႆးၾႃႉ သူင်ႇၶူဝ်းၵုၼ်ႇ ဝႃႈသင်ဝႃႈၸိူင်ႉၼႆၼႆၶႃႈ။ ၼႂ်းဝၼ်းၼၼ်ႉၶႃႈ မၼ်းၸၢႆးၼႆႉၵေႃႈ လႆႈၵႂႃႇတီႈ ပိုၼ်ႉတီႈဢၼ်ပိူၼ်ႈၸတ်းႁဵတ်းပွႆးပၢင်ၶႅၵ်ႇတီႈၼိုင်ႈၼေႃႈ ပိူဝ်ႈတႃႇၵႂႃႇၸွႆႈ တေႃႉတၢင်ႇၵုၼ်ႇၵႃႉဝႃႈ ၶူဝ်းၶွင်ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈၽွင်းႁူဝ်ၶမ်ႈၼၼ်ႉၶႃႈ ၾိင်ႈၾႃႉၼႆႉၵေႃႈ မၼ်းၵေႃႈမီးလွင်ႈပဵၼ်ပၢႆးလႅၵ်ႈလၢႆႈ မိူၼ်ၸိူင်ႉဝႃႈ လူမ်းႁႅင်းၼႃႇဝႃႈသင်ဝႃႈ ႁဵတ်းၸိူင်ႉၼႆ။ မၼ်းၸၢႆးၼႆႉၵေႃႈ သမ်ႉၾၢင်ႉႁၼ်မႅၼ်ႈဝႃႈ ၶူင်းသၢင်ႈလင်ၶႃးၶွင်ပိုၼ်ႉတီႈတီႈၼၼ်ႈၼၼ်ႉၶႃႈၼႃႇ မၼ်းလႅပ်ႈတေထုၵ်ႇၺႃး လူမ်းၽတ်ႉပိဝ်ၵႂႃႇဝႃႈၼႆႁေလႄႈ မၼ်းၸၢႆးၼႆႉၵေႃႈ ၸင်ႇလႆႈႁိပ်ႈႁႅတ်ႈဢဝ်တင်းၸိူၵ်ႈၼႆႉ မတ်ႉႁေၵေႃႈ ၶတ်းၸႂ်ၸၼ်ဝႆႉၶူင်းသၢင်ႈဢၼ်ၼၼ်ႉႁေၼႆၶႃႈဢေႃႈ။ မိူဝ်ႈၽွင်းၼင်ႇၼၼ်ၶႃႈ လူမ်းၼႆႉမၼ်းႁႅင်းၼႃႇဢႃးလႃးၼႆႁေလႄႈ မၼ်းၸၢႆးၼႆႉ ဢမ်ႇပေႉလႆႈႁႅင်းလူမ်းဢဝ်ဢႃႈ။ လူမ်းၼႆႉၵေႃႈ ၽတ်ႉဢဝ်မၼ်းၸၢႆးၼႆႉ ပိဝ်ၶိုၼ်ႈၵႂႃႇၼိူဝ်တွင်ႉၾႃႉၼႆႉ တၢင်းသုင်မၼ်းၼႆႉ 15 မဵတ်ႉဢႃႈ ပီႈၼွင်ႉႁဝ်းၶႃႈ။ ဢလူဝ်ႇဝႆႉ ပေႇၸႂ်ပေႇၶေႃးၼႆၶႃႈၼေႃႈ။ မၼ်းၸၢႆးၼႆႉ ၵႂႃႇပိဝ်ယူႇၼိူဝ်တွင်ႉၾႃႉၼႆႉ တၢင်းႁိုင်မၼ်းၼႆႉ မွၵ်ႈလၢႆလၢႆမိၼိတ်ႉယူႇ ႁဵတ်းၸိူင်ႉၼႆၼႃႇ။ ၶိုၼ်ႈၵႂႃႇယူႇၼိူဝ်တွင်ႉၾႃႉ ၽူႈၸၢႆးၵေႃႉၼႆႉၶႃႈၼႃႇ မိူၼ်ၼင်ႇပိဝ်ယူႇၼိူဝ်တွင်ႉၾႃႉ ႁိုင်မွၵ်ႈ 7 သႅၵ်ႉၵၢၼ်ႉၼႆၶႃႈဝႃႈၼႆ။ ၵမ်းၼႆႉ ဢဝ်ၵႂႃႇဢဝ်မႃးၼႆၵေႃႈ တူဝ်မၼ်းၸၢႆးၼႆႉၶႃႈၼႃႇ တူၵ်းၽတ်ႉသႂ်ႇတီႈသူၼ်ဢွႆႈ ၵၢမ်ႇလီၶႃႈ။ တီႈသူၼ်ဢွႆႈၼၼ်ႉ မၼ်းသမ်ႉၼႃႁႅင်းၼႃႇဢႃးလႃးၼႆႁေၵေႃႈ မၼ်းၸၢႆးၼႆႉ မၼ်းထိုင်ၶၼ်ႈတီႈတူၵ်းၽတ်ႉၼိူဝ်ပိုၼ်ႉႁႅင်းႁႅင်းႁဵတ်းၼႆၶႃႈၼႃႇ။ မိူဝ်ႈၽွင်းၼၼ်ႉတႄႉ မၼ်းၵေႃႈလိုမ်းတူဝ်ၶႃႈၼေႃႈ။ ၵူၺ်းၵႃႈဝႃႈ ၵၢမ်ႇလီဢမ်ႇပဵၼ်သင်ၼႃႇ ပိူၼ်ႈၵေႃႈဢဝ်တူဝ်မၼ်းၸၢႆးၼႆႉ သူင်ႇၵႂႃႇတီႈႁူင်းယႃႁေၵေႃႈ လွတ်ႈဢသၢၵ်ႈၼႆၶႃႈဢေႃႈ။ ထွမ်ႇယဝ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈၼႆၶႃႈၼႃႇ။ ၵူၺ်းၵႃႈဝႃႈ ဢမ်ႇၸႂ်ႈလႄႈဝႃႈ ဢမ်ႇပဵၼ်သင်ႁိမ်ယဝ်ႉၼႃႇ။ တၢင်းၾၢႆႇမေႃယႃၶဝ် ၵူတ်ႇထတ်းႁေၵေႃႈ လႆႈႁူႉဝႃႈ ၶႅၼ်လႄႈတင်းၶႃ လုပ်ႇၶႅၼ်မၼ်းၶႃႈၵေႃႈၼေႃႈ ႁၵ်းၵႂႃႇၼႆၶႃႈ။ လုပ်ႇၶႅၼ်လုပ်ႇၶႃမၼ်း ႁၵ်းၵႂႃႇ ႁဵတ်းၸိူင်ႉၼႆၼႆဢေႃႈ။ မၼ်းၸၢႆးၼႆႉတႄႉၵေႃႈၼႆ ယူႇၸွမ်းမေးယဝ်ႉၵေႃႈ လုၵ်ႈထႅင်ႈႁႃႈၵေႃႉၶႃႈ။ ႁဵတ်းၼႃႈၵၢၼ်တၢင်းငၢၼ်း ႁေႃႈလူတ်ႉသၢမ်လေႃႉ တၢင်ႇၶူဝ်းၵုၼ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ တွၼ်ႈတႃႇၽေးသၽႃႇဝ ဢၼ်ၵိူတ်ႇၶိုၼ်ႈပဵၼ်တီႈၼႂ်းမိူင်းဢိၼ်းတီးယႃး မိူဝ်ႈဝၼ်းထီႉ 13 တီႈပူၼ်ႉမႃးၼၼ်ႉၶႃႈၼႃႇ မၼ်းၵိူတ်ႇၶိုၼ်ႈၼႂ်းလၢႆပိုၼ်ႉတီႈၼႆလႄႈ ထိုင်တီႈမီးၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်းၼႆႉ 96 ၵေႃႉ မၢတ်ႇၸဵပ်း 50 ၵေႃႉ ဢၼ်ပဵၼ်တူဝ်သတ်းဝႃႈသင်ဝႃႈၸိူဝ်းၼႆႉၵေႃႈ လႆႈလူႉလႆႈတၢႆၵႂႃႇၼႆႉ ပဵၼ်လၢႆပၢၵ်ႇတူဝ်ၼႆၶႃႈဢေႃႈ။ ပိုၼ်ႉတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းၼႃႇဢႃးလႃးတႄႉၵေႃႈ ပဵၼ်တီႈၸႄႈမိူင်းဢုတ်ႉတရပထဵတ်ႈၼႆၶႃႈ။ ပိုၼ်ႉတီႈတီႈၼၼ်ႈၼၼ်ႉၵေႃႈ ပဵၼ်တီႈဢၼ်ၵူၼ်းယူႇသၢင်ႈသဝ်းၼမ် ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ တီႈၼႂ်းမိူင်းဢိၼ်းတီးယႃးၼႆႉၶႃႈ ၽွင်းလိူၼ်ထူၼ်ႈ 3 တေႃႇထိုင်လိူၼ်ထူၼ်ႈ 6 ၼႆႉၶႃႈ တၢင်းပွတ်းတွၼ်ႈၼိူဝ်ၶွင်ဢိၼ်းတီးယႃးၼႆႉ တေႁူပ်ႉထူပ်းၺႃး ၽေးသၽႃႇဝ လွင်ႈတၢင်းႁွၼ်ႉမႆႈႁွၼ်ႉမႆႈႁႅင်း ပေႃးယဝ်ႉၵေႃႈ ၶၢဝ်းႁိုဝ်ႉၶၢဝ်းၾူၼ် ႁဵတ်းၼႆဢေႃႈ။ ပေႃးဝႃႈထိုင်ၶၢဝ်းႁိုဝ်ႉၶၢဝ်းၾူၼ်မႃးၵေႃႈ မၢင်ပွၵ်ႈမၢင်တီႈၼႆႉၵေႃႈ မၼ်းႁၢဝ်ႈႁႅင်း ၸိူင်ႉၼင်ႇဝႃႈၼၼ်ယဝ်ႉၼႆၶႃႈ။ ယူႇတီႈၽူႈယႂ်ႇၵူၼ်းလူင်ၼႂ်းပိုၼ်ႉတီႈၼႆႉၵေႃႈ လႆႈဢွၵ်ႇၶေႃႈသင်ႇ ႁႂ်ႈၽူႈမီးပုၼ်ႈၽွၼ်းၶဝ်ၼၼ်ႉ ယိုၼ်ႈမိုဝ်းၶဝ်ႈၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႂ်းပွၵ်ႈၵမ်းၼႆႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶၢဝ်ႇသႂ်ႇမူၵ်ႇႁွမ်ၵေႃႈ တူၺ်းႁၢင်ႈၽူႈၸၢႆးၵေႃႉၼႆႉၶႃႈ ပေႃးၶႂ်ႈၵႂၢင်ၶႂ်ႈၵႂႃႇၵႂႃႇသေမူတ်းဢေႃႈ။ မၼ်းၶိုၼ်ႈၵႂႃႇၼိူဝ်ၵၢင်ႁၢဝ်ဢႃႈ ၵူႈၵေႃႉ မိူဝ်ႈတႄႇမၼ်းၼႆႉ ထၢင်ႇဝႃႈပဵၼ် 7 မိၼိတ်ႉ 7 ဝိၼႃးထီး 7 သႅၵ်ႉၵၢၼ်ႉၼႆၶႃႈ ဝႃႈၼႆၼႃႇ။ မိူဝ်ႈလဵဝ်ၼႆႉ မၼ်းဝႆႉမဝ်မၢင်ဢမ်ႇလႆႈၶႃႈၼေႃႈ။ လူမ်းၼႆႉ မၼ်းႁႅင်းၼႃႇ ၸိူင်ႉၼင်ႇဝႃႈၼၼ်ယဝ်ႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။